မႂ်ႇသုင်ၶႃႈ မႂ်ႇသုင်ႁူမ်ၸူမ်းမႃးတွၼ်ႈပီႈၼွင်ႉႁဝ်းၶႃႈ ၵူႈၵေႃႉၵေႃႉၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈတေမႃးႁူပ်ႉထူပ်းၵၼ်ၼႂ်း လၢႆးၵၢၼ်တၢင်းႁူႉၵႅမ်တူဝ်ၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေဢဝ်တၢင်းႁူႉၵႅမ်တူဝ် ၵဵဝ်ႇၵပ်းလွင်ႈ လူတ်ႉၵႃးၼႆႉၶႃႈၼေႃႈ ဢီးယွတ်ႉ မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈၼႆႉၶႃႈၼေႃႈ။ ၵၢပ်ႈတေႃႇလဵဝ်ၵေႃႈ ၵမ်ႈၼမ်ၵေႃႈ တေမီးလူတ်ႉၵႃးၵၼ်ၼႆႉၶႃႈၼေႃႈ ၵေႃႈတေသိုဝ်ႉၶီႇၵၼ် ႁင်းၽႂ်ႁင်းမၼ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ မႃးလဵပ်ႈႁဵၼ်းတူၺ်းၵၼ်ၸွမ်းၵၼ်ၼႆႉၶႃႈၼေႃႈ ဝႃႈ လူတ်ႉၵႃးၼႆႉ ပေႃးဝႃႈႁဝ်းၶႃႈၶီႇႁိုင်မႃးၼႆ ပေႃးဝႃႈမၼ်းမီးၵႂၼ်းၶႃႈၼေႃႈ ဢွၵ်ႇမႃးၼႆ မၼ်းတေပဵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈ တေမႃးလဵပ်ႈႁဵၼ်းတူၺ်းၵၼ်ၸွမ်းၵၼ် ၼႂ်းလၢႆးၵၢၼ်တၢင်းႁူႉၵႅမ်တူဝ် ပွတ်းဢွၼ်တွၼ်ႈၼိုင်ႈၼႆႉၶႃႈၼေႃႈ။ ၵေႃႈပီႈၼွင်ႉႁဝ်းၶႃႈၵေႃႈ လဵပ်ႈႁဵၼ်းတူၺ်းယဝ်ႉၵေႃႈ တူၺ်းလူတ်ႉႁဝ်းၼၼ်ႉၶႃႈၼေႃႈ။ ပေႃးဝႃႈလူတ်ႉၵႃးႁဝ်း လူတ်ႉဢမ်ႇဝႃႈၵႃးဢမ်ႇဝႃႈၵၼ်ၼေႃႈ ပေႃးဝႃႈမၼ်းမီးၵႂၼ်းဢွၵ်ႇမႃးၼႆၵေႃႈ ပီႈၼွင်ႉၶႃႈၵေႃႈ လူဝ်ႇလႆႈၵႂႃႇမႄးၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေယၢမ်ႈႁၼ်ၵၼ်ယူႇၶႃႈၼေႃႈ တေၵႆႉၵႆႉယၢမ်ႈႁၼ်ယူႇၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ ၶီႇလူတ်ႉၶိူင်ႈဢမ်ႇဝႃႈ ၶီႇၵႃးဢမ်ႇဝႃႈၵၼ်ၼေႃႈ ၶႃႈၸွမ်းၵႃးၸွမ်းတၢင်းၼႆႉၵေႃႈ တေၵႆႉႁၼ် ပေႃးဝႃႈၵႃးမၢင်လမ်းၼႆႉ ပေႃးဝႃႈၶဝ်ၶီႇၵႂႃႇၼၼ်ႉၼႆ ၵႂၼ်းပေႃးၽုၵ်ႇၵႂႃႇသဵင်ႈၶႃႈၼေႃႈ။ ပေႃးဝႃႈဢဝ်ပၵ်းပိူင်ဝၢၼ်ႈမိူင်းဝႃႈတႄႉၵေႃႈ ပၵ်းပိူင်လူတ်ႉၵႃးၼၼ်ႉၶႃႈၼေႃႈ ၵေႃႈၽိတ်းပၵ်းပိူင်ၼႆႉၶႃႈၼေႃႈ ၵေႃႈတေလႆႈၺႃးမၢပ်ႇမႆၼႆႉၶႃႈၼေႃႈ ပေႃးဝႃႈၸဝ်ႈၼႃႈတီႈမႃးႁၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈႁဝ်းၶႃႈၵႂႃႇသၢင်ႈၶွၼ်ႇၼၼ်ႉၶႃႈၼေႃႈ မိူင်းထႆးၼႆႉ တေလႆႈသၢင်ႈၶွၼ်ႇၶႃႈၼေႃႈ လူတ်ႉၵႃးဢမ်ႇဝႃႈ လူတ်ႉဢမ်ႇဝႃႈၵႃးဢမ်ႇဝႃႈ တေလႆႈသၢင်ႈၶွၼ်ႇၵူႈပီပီၼၼ်ႉၶႃႈၼေႃႈ။ ပေႃးဝႃႈမိူင်းႁဝ်းတႄႉၵေႃႈ ပဵၼ်ထႅင်ႈမဵဝ်းၼႆႉၶႃႈၼေႃႈ သၢင်ႈၽွင်ႈ သၢင်ႈၽွင်ႈၼႆႉၶႃႈၼေႃႈ မိူင်းႁဝ်းတႄႉ ၵူၺ်းၵႃႈဝႃႈ မိူင်းထႆးၼႆႉတႄႉ ဢမ်ႇလႆႈၼႆႉၶႃႈၼေႃႈ တေလႆႈသၢင်ႈၶွၼ်ႇမၼ်းၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈမိူဝ်ႈႁဝ်းၶႃႈၵႂႃႇသၢင်ႈၶွၼ်ႇၼၼ်ႉ ပေႃးဝႃႈပိူၼ်ႈတေမႃးၸၢမ်းတူၺ်းၼၼ်ႉၶႃႈၼေႃႈ ပိူၼ်ႈမီးၶိူင်ႈၼၼ်ႉၶႃႈၼေႃႈ ပိူၼ်ႈမႃးၸၢမ်းတူၺ်း ပေႃးဝႃႈၶိူင်ႈ ပေႃးဝႃႈလူတ်ႉၵႃးႁဝ်း ၵႂၼ်းမၼ်းလမ်ၼႆၵေႃႈ ဢၼ်ၼႆႉမၼ်းၽၢၼ်ႇၼၼ်ႉၶႃႈၼေႃႈ ဢမ်ႇၵႂႃႇ ပိူၼ်ႈပၼ်ၽၢၼ်ႇၼၼ်ႉၶႃႈၼေႃႈ ပိူၼ်ႈတေႃႇပၼ်ယဝ်ႉၵေႃႈ တေလႆႈၵႂႃႇမႄးၵွၼ်ႇၼႆၶႃႈၼေႃႈ တေလႆႈၵႂႃႇမႄးယဝ်ႉၵေႃႈ ပေႃးဝႃႈမၼ်းလီယဝ်ႉၼႆၵေႃႈ ၵႂၼ်းမၼ်းႁၢႆယဝ်ႉၼႆ ၸင်ႇၵွႆႈလႆႈတေႃႇလႆႈၶိုၼ်းၼႆၶႃႈၼေႃႈ ၸင်ႇၵွႆႈလႆႈပၼ်ႇၶႂၢင်ႉ ၸၢႆႇၶွၼ်ႇ သၢင်ႈၶွၼ်ႇၼႆၶႃႈၼေႃႈ တေပဵၼ်ၸိူင်ႉၼႆၶႃႈၼေႃႈ မိူင်းထႆးၼႆႉ တေပဵၼ်ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပီႈၼွင်ႉၶႃႈၵေႃႈ ၽၢင်ႉတူၺ်းၵၼ်ၼေႃႈ ဢၼ်ၼႆႉ ပေႃးပဵၼ်လူတ်ႉႁဝ်းၼႆၶႃႈ လူတ်ႉပိူၼ်ႈတႄႉၵေႃႈ ႁၼ်ၵေႃႈ ႁဝ်းၵေႃႈဢမ်ႇၸၢင်ႈၵႂႃႇလၢတ်ႈပိူၼ်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈၼၼ်ႉတႄႉၵေႃႈ တေပဵၼ်တၢင်းႁူႉတၢင်းႁၼ် ဢီးယွတ်ႈၼႆ မႃးၽၢၵ်ႇတွၼ်ႈထိုင်ပီႈၼွင်ႉႁဝ်းၶႃႈၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈလူတ်ႉၵႃးၶႃႈ ပေႃးဝႃႈၶႃႈၶီႇႁိုင်မႃးၼႆ ပေႃးဝႃႈမၼ်းမီးၵႂၼ်းဢွၵ်ႇမႃးၼၼ်ႉၶႃႈၼေႃႈ ဢၼ်တီႈႁဝ်းၶႃႈဢမ်ႇႁၼ်ၵႂၼ်း ၵႂၼ်းမၼ်းဢွၵ်ႇမႃးတႄႉ ဢမ်ႇၸႂ်ႈ ဢွၵ်ႇမႃးၵူၺ်းၶႃႈ ဢွၵ်ႇတႄႉဢွၵ်ႇမႃးယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းတိုၵ်ႉလီၼၼ်ႉၶႃႈၼေႃႈ မၼ်းမိူၼ်ၸိူင်ႉဝႃႈ ၶိူင်ႈမၼ်းတၢင်းၼႂ်းၼၼ်ႉ မၼ်းမႆႈၼၼ်ႉၶႃႈၼေႃႈ မၼ်းမႆႈယဝ်ႉၵေႃႈ မၼ်းၵေႃႈတေဢမ်ႇႁၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈလူတ်ႉၵႃးၶႃႈၼၼ်ႉ ၵႂႃႇယဝ်ႉၼႆတႄႉၵေႃႈ ၶိူင်ႈမၼ်းၸမ်လူႉၼၼ်ႉၶႃႈၼေႃႈ ဢၼ်ၵႂႃႇတႄႉ ပႆႇၵႂႃႇၶႃႈၼႃႇ ၶိူင်ႈမၼ်းၸမ်လူႉၼၼ်ႉၶႃႈၼေႃႈ ၶိူင်ႈမၼ်းၸမ်တေၵႂႃႇယဝ်ႉၼၼ်ႉၶႃႈၼေႃႈ ၵေႃႈတေမီးၵႂၼ်းဢွၵ်ႇမႃး မၼ်းၵေႃႈမိူၼ်ၸိူင်ႉဝႃႈ မၼ်းပၼ်ၾၢင်ႉႁဝ်းၼၼ်ႉၶႃႈၼေႃႈ တေမီးၵႂၼ်းလမ်လမ်ဢွၵ်ႇမႃးၶႃႈၼေႃႈ ၵႂၼ်းလမ်လမ် ဢၼ်ၼၼ်ႉၵေႃႈ ၵႂၼ်းၶၢဝ်ၶၢဝ်ၼႆၶႃႈၼေႃႈ ပေႃးဝႃႈဢွၵ်ႇမႃးပဵၼ် ပေႃးၼူဝ်းၵႂႃႇသဵင်ႈတႄႉ ဢၼ်ၼၼ်ႉတႄႉ တေလႆႈၵႂႃႇမႄးဢဝ်ၼႆၶႃႈၼေႃႈ။ ပေႃးဢမ်ႇၵႂႃႇမႄး တေဢမ်ႇလႆႈၶႃႈၼႃႇ။ ပေႃးဝႃႈႁဝ်းၶႃႈဢမ်ႇၵႂႃႇမႄးၼႆၵေႃႈ မၼ်းၵေႃႈတေလၢမ်းမႃးတီႈၼႆႈၶႃႈၼေႃႈ၊ တေလၢမ်းမႃးႁူဝ်တဵၼ်းတီႈၼႆႈၶႃႈၼေႃႈ၊ ႁူဝ်တဵၼ်းၼႃႇၼႆႉ ၵမ်းၵႂႃႇၶိူင်ႈဢၼ်ၼၼ်ႉ ၶိူင်ႈဢၼ်ၼႆႉၼႆၶႃႈၼေႃႈ၊ ၵေႃႈတေ ဢၼ်ၼႆႉၼႆၶႃႈၼေႃႈ၊ ၵေႃႈတေလူတ်ႉၵႃးၶႃႈ ၵေႃႈတေၵႂၢႆႇၵႂႃႇၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပီႈၼွင်ႉၶႃႈၵေႃႈ တေလႆႈၾၢင်ႉသတိတူၺ်းၼႆၶႃႈၼေႃႈ၊ တူၺ်းၼႆၶႃႈၼေႃႈ။ ဢၼ်ၼႆႉ တေလႆႈၾၢင်ႉသတိတူၺ်းၼႆၶႃႈ။ ယဝ်ႉၵေႃႈ မိူင်းထႆးၼႆႉ ၶဝ်မီးဢွၵ်ႇပၵ်းပိူင်ဝႆႉဢေႃႈ၊ ပေႃးဝႃႈ တေႃႈလဵဝ်ၼႆႉ ပဵၼ်ၶၢဝ်းၽူၼ်ၼႆၶႃႈၼေႃႈ။ ပေႃးဝႃႈ ၶႃႈၶီႇလူတ်ႉၶီႇၵႃးၼႆ ၶဝ်တေလႆႈၾၢင်ႉဢေႃႈၼေႃႈ၊ ၶဝ်တေလႆႈၾၢင်ႉၼၼ်ႉ ယႃႇပေၶပ်းလူတ်ႉၵႃးဝႆးၼႆၶႃႈၼေႃႈ။ ပေႃးဝႃႈ ႁဝ်းၶႃႈၶပ်းႁေႃႈဝႆးၼႃႇႁႅင်းဝႃႈ ပုၼ်ႉတီႈၼႆ သဵၼ်ႈတၢင်းၼႆႉ မၼ်းမိုၼ်ႈၼႆၶႃႈၼေႃႈ။ သဵၼ်ႈတၢင်းၼႆႉ မၼ်းမိုၼ်ႈၼႆၵေႃႈ ပေႃးဝႃႈ ႁဝ်းၶႃႈၶပ်းဝႆးႁႅင်းၼႃႇ ပုၼ်ႉတီႈၵေႃႈ ႁဝ်းၶႃႈဢဝ်ပလိၵ်ႈတၼ်းၼႆၵေႃႈ တေၸၢင်ႈမိုၼ်ႈ ယဝ်ႉၵေႃႈ တေၸၢင်ႈလူမ်ႉ ဢၼ်ၼၼ်ႉၵေႃႈ တေၸၢင်ႈၽႃႇပိူၼ်ႈၼၼ်ႉၶႃႈၼေႃႈ။ ယဝ်ႉၵေႃႈ ထႅင်ႈမဵဝ်းၵေႃႈ ပေႃးဝႃႈ ႁဝ်းၶႃႈၶီႇဝႆးၼႃႇ ပုၼ်ႉတီႈၼႆႉ ပေႃးဝႃႈ ၵႂႃႇၺႃး တီႈပဵၼ်လုၼ်း တီႈပဵၼ်ၶူင်ႈၼၼ်ႉၶႃႈၼေႃႈ၊ တီႈပဵၼ်ၶူင်ႈပဵၼ်ယၢၼ်းၼၼ်ႉၶႃႈၼႃႇ။ ယဝ်ႉၵေႃႈ မီးၼမ်ႉၶင်ဝႆႉၼႂ်းၼၼ်ႉၶႃႈၼေႃႈ။ ၵမ်းၼၼ်ႉ ပေႃးဝႃႈ ၶႃႈၶီႇလူတ်ႉၵႂႃႇၼႆၵေႃႈ ၶီႇၵႃးၼေႃႈ၊ ၶီႇၵႃးၶီႇလူတ်ႉၵႂႃႇဝႆးၼႆ ၵႂႃႇၺႃးၼမ်ႉသေၵေႃႈ ဢဝ်ၽူင်ႉသႂ်ႇပိူၼ်ႈၼႆၶႃႈၼေႃႈ။ ပေႃးၸိူင်ႉၼၼ်ၼၼ်ႉ ပေႃးပိူၼ်ႈဢမ်ႇပေႃးၸႂ်ၶႃႈၼေႃႈ၊ ပေႃးပိူၼ်ႈၵိၼ်ဢၽၢၼ်ႇၸႂ်ၼႆ ပေႃးဝႃႈပိူၼ်ႈၵႂႃႇတိူင်ႇၸဝ်ႈၼႃႈတီႈၼႆၵေႃႈ တေလႆႈၺႃးတၢမ်ႇၼႆၶႃႈၼေႃႈ၊ ၽိတ်းပၵ်းပိူင်ၼႆၶႃႈ။ ပီႈၼွင်ႉၶႃႈ တေလႆႈၾၢင်ႉၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လွင်ႈလူတ်ႉလွင်ႈၵႃးၼႆၶႃႈၼေႃႈ၊ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶႃႈ ဢိတ်းဢွတ်းၼႆၶႃႈၼေႃႈ။ ၵေႃႈ ၶၢဝ်းၼႆႉၵေႃႈ ပဵၼ်ၶၢဝ်းၽူၼ်ၼၼ်ႉၶႃႈၼေႃႈ၊ ပီႈၼွင်ႉၶႃႈၵေႃႈ တေလႆႈၾၢင်ႉၵၼ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ တေလႆႈၾၢင်ႉသတိ၊ ပေႃးဝႃႈၶီႇလူတ်ႉၵေႃႈ တေလႆႈသႂ်ႇပႃးမွၵ်ႇႁႄႉၽေးၼၼ်ႉၶႃႈၼေႃႈ၊ ဢမ်ႇၼၼ်ၵေႃႈ ႁွင်ႉဝႃႈ မွၵ်ႇၵၼ်ၼွၵ်ႉၼၼ်ႉၶႃႈၼေႃႈ၊ မၢၵ်ႇႁူဝ်ႁႄႉၽေးၵေႃႈ တေလႆႈသႂ်ႇၼႆၶႃႈၼေႃႈ။ ၶၢၼ်ႉသႂ်ႇၼႆႉ ယႃႇပေဝႃႈၵမ်းၶႃႈၼေႃႈ၊ ပီႈၼွင်ႉၶႃႈၵေႃႈ တေလႆႈသႂ်ႇမွၵ်ႇႁႄႉၽေးၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းၶီႇတၢင်းလင်ၵေႃႈ မိူၼ်ၵၼ်ၶႃႈၼေႃႈ၊ ၵူၼ်းၶီႇတၢင်းလင်ၵေႃႈ ႁႂ်ႈသႂ်ႇပႃး မၢၵ်ႇႁူဝ်ႁႄႉၽေးၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ႁွင်ႉဝႃႈ မွၵ်ႇၵၼ်ၼွၵ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈဢမ်ႇသႂ်ႇၼႆ ပေႃးဝႃႈဢမ်ႇသင်ႇထုၵ်ႇၵႂႃႇၽႃႇၺႃးၼႆ ဢဝ်ၵေႃႉႁူဝ်ႁဝ်းၵႂႃႇၽတ်းၺႃး သဵၼ်ႈတၢင်းၼႆၵေႃႈ ၵႆႉၸၢင်ႈတၢႆမၼ်းၶႃႈၼေႃႈ။ ဢမ်ႇၼၼ်ၵေႃႈ ဢမ်ႇတၢႆသေတႃႉၵေႃႈ ပေႃးဝႃႈလိူတ်ႈဢွၵ်ႇၼႂ်းၵွၵ်းႁူဝ်ႁဝ်းၼႆၵေႃႈ ၸၢင်ႈပဵၼ်တုၵ်ႉၶိတၵႂႃႇၼၼ်ႉၶႃႈၼေႃႈ။ ဢမ်ႇပႆႇလႆႈႁႃႉ တၢႆၽႃႇၶႃႈၼႆ တေပဵၼ်ၸိူင်ႉၼၼ်ၵႂႃႇပႅတ်ႈၶႃႈၼေႃႈ။ ပေႃးဝႃႈၶႃႈဢမ်ႇသႂ်ႇမွၵ်ႇႁႄႉၽေးၼႆ တေၸၢင်ႈပဵၼ်ၸိူင်ႉၼၼ်ၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ် လီလႆႈသႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈမႃးၽၢၵ်ႇတွၼ်ႈထိုင်ပီႈၼွင်ႉၶႃႈ ဢိတ်းဢွတ်းၼႆၶႃႈၼေႃႈ၊ ပဵၼ်တၢင်းႁူႉတၢင်းႁၼ် တၢင်းႁူႉၵႅမ်တူဝ်ၵႂႃႇၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေၵႂႃႇတၢင်းလႂ်ပႆတၢင်းလႂ်ၼႆၵေႃႈ ၾၢင်ႉသတိၼႆၶႃႈၼေႃႈ။ ပေႃးဝႃႈမိူဝ်ႈၶႃႈၶီႇလူတ်ႉၶီႇၵႃးၼႆၵေႃႈ ယႃႇပေလဵၼ်ႈမိုဝ်းထိုဝ်ၼႆၶႃႈၼေႃႈ၊ ယႃႇပေလဵၼ်ႈၽူၼ်းၼႆၶႃႈ။ ပေႃးဝႃႈၶႃႈလဵၼ်ႈၽူၼ်းၼႆၵေႃႈ ၵႆႉၸၢင်ႈၼႆၶႃႈၼေႃႈ၊ ၵႆႉၸၢင်ႈပဵၼ်ၽေးၵိုင်ႉၵၢင်ႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈမီးၾႆးလႅင်ၼႆၵေႃႈ ယႃႇပေၽၢၼ်ႇၼၼ်ႉၶႃႈၼေႃႈ၊ ယႃႇပေတိုဝ်ႉၽၢၼ်ႇၵၼ်ၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈၽႃႇၾႆးလႅင်ၵႂႃႇၼႆၼႆ ႁဝ်းၶႃႈႁေႃႈၽၢၼ်ႇၵၼ်ၼႆ ပေႃးပိူၼ်ႈမႃးၽႃႇႁဝ်းၼႆ ႁဝ်းၵေႃႈဢမ်ႇၸၢင်ႈႁိုဝ်ၶႃႈ၊ ႁဝ်းၵေႃႈဢမ်ႇၸၢင်ႈမႆႈပိူၼ်ႈၶႃႈၼေႃႈ။ ႁဝ်းၶႃႈၸဵပ်းလၢႆလၢႆ တၢႆၵေႃႈတၢႆလၢႆလၢႆၶႃႈၼေႃႈ၊ တေပဵၼ်ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် လီလႆႈၾၢင်ႉၼႆၶႃႈၼေႃႈ၊ ယႃႇပေႁဵတ်းၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ မႃးၽၢၵ်ႇတွၼ်ႈထိုင်ပီႈၼွင်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ပၢတ်ႈၼႃႈမႃးၵေႃႈ ႁဝ်းၶႃႈၸင်ႇၵွႆႈသိုပ်ႇႁဵၼ်းလိၵ်ႈထႆးၵႂႃႇၸွမ်းၵၼ်ၼႆၶႃႈၼေႃႈ။ ပၢတ်ႈၼႆႉတႄႉၵေႃႈ တေပဵၼ်တၢင်းႁူႉၵႅမ်တူဝ်ၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉၼႆၶႃႈၼေႃႈ တီႈၶဝ်ႈမႃးပၼ်ႁႅင်း တူၺ်းဝီႇတီႇဢူဝ်ႇၶႃႈႁဝ်းၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ၽၢၵ်ႇတိတ်းတၢမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၶျွင်ႈၶႃႈႁဝ်းၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ၶႂ်ႈၸွႆႈထႅမ်ၶျွင်ႈၶႃႈႁဝ်း ငိုၼ်းတွင်းမႃးယွတ်ႈၼႆၵေႃႈ ၸွႆႈထႅမ်မႃးလႆႈယူႇၼႆၶႃႈၼေႃႈ။ ဢၼ်တီႈပီႈၼွင်ႉၶႃႈႁၼ်ယူႇၼႆႉၵေႃႈ တေပဵၼ်ပၢၼ်ႇၶႃႈႁဝ်းၼႆၶႃႈၼေႃႈ၊ ၵေႃႈၸွႆႈထႅမ်မႃးယူႇလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၸင်ႇလႆႈမႃးႁူပ်ႉထူပ်းၸူးၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။